မႂ်ႇသုင်ၶႃႈ။ မိူဝ်ႈၼႆႉ ၸုၵ်းယူႇတီႈႁိူၼ်းၼႆႉ တေမႃးလၢတ်ႈၶိူဝ်းၽၵ်းၵၢတ်ႇ ပၼ်ပီႈၼွင်ႉႁဝ်းထွမ်ႇဢိတ်းၼိုင်ႈၼႆၶႃႈၼေႃႈ။ မၼ်းမီးၵျေးၸူးယႂ်ႇ မၼ်းမီးၽွၼ်းလီၼမ်ၼႃႇၼႆလႄႈ ၽၵ်းဢၼ်ဝႃႈၼၼ်ႉ တၢင်ၼိူဝ်ႉၵေႃႈပဵၼ်မၼ်း တၢင်ပႃၵေႃႈပဵၼ်မၼ်း တၢင်ၽၵ်းၶဵဝ်ၵေႃႈပဵၼ်မၼ်း ပဵၼ်ၽၵ်းဢီႇမဵတ်ႈၵေႃႈပဵၼ်မၼ်း ႁႅင်ႈၵေႃႈပဵၼ်မၼ်း လိပ်းၵေႃႈပဵၼ်မၼ်း။ မိူဝ်ႈၼႆႉ ၶလိပ်ႉၼႆႉ တေဢဝ်မႃးႁႂ်ႈပီႈၼွင်ႉႁဝ်းၶဝ်လႆႈႁူႉၶႃႈၼေႃႈ။ ပႂ်ႉထွမ်ႇပၼ်သေၵမ်း ပဵၼ်ၽၵ်းဢၼ်မီးၼမ်ႉလီၼမ်ႉတွၼ်းတီႈတႄႉၶႃႈ။ မႂ်ႇသုင်ၶႃႈ။ ที่ฉันเจ้าชู้ก็อยากจะมีคู่เร็วๆ อยู่คนเดียว မႂ်ႇသုင် ၽူႈပၼ်ႁႅင်းၼႂ်းၶွင်ႇ ယူႇထုပ်ႉ In Love Tai Channel ၼႆၶႃႈၼေႃႈ။ မိူဝ်ႈၼႆႉ ယွၼ်းဢဝ် လွင်ႈၶဝ်ႈၽၵ်းတၢင်းၵိၼ် ဢၼ်မီးပိုၼ်းမၼ်းမႃး ပဵၼ်ႁူဝ်ပၢၵ်ႇႁဵင်ပီ မႃးၶႆႈလၢတ်ႈ ၼႄပီႈၼွင်ႉတႆးႁဝ်း ၵူႈၵေႃႉၵူႈမိူင်းၼႃႇ။ ယွၼ်းပၼ်ဢဵၼ်ပၼ်ႁႅင်း ပႂ်ႉထွမ်ႇၸွမ်းသေၵမ်းတီႈၶႃႈၼေႃႈ။ တႆးႁဝ်းႁဵတ်းၽၵ်းဝၢၼ်ဝၢၼ်သေ ၵပ်းၶဝ်ႈမႃး ၵၢပ်ႈသိုပ်ႇၵၢပ်ႈ ပၢၼ်သိုပ်ႇပၢၼ်မႃး မီးၶၢဝ်းယၢမ်းႁိုင် ပေႃးမီးႁူဝ်ႁဵင်ပီမိူင်းၶႃႈယဝ်ႉဝႃႈ။ ၵွပ်ႈပိူဝ်ႈဝႃႈ လႆႈတိုဝ်းလၢႆးႁုင်တူမ်ႈႁဝ်း တီႈၼိုင်ႈလႄႈတီႈၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ ဢမ်ႇမိူၼ်ၵၼ်သေၵေႃႉသေတႃႉၵေႃႈဝႃႈ ၸိူဝ်းပႆႇႁူႉၵေႃႈၶႂ်ႈႁူႉ ၸိူဝ်းႁူႉဝႆႉၼႆၵေႃႈ သိုပ်ႇတိုဝ်းသိုပ်ႇတူမ်ႈႁုင် သိမ်းပႅင်းၵႂႃႇၼႆလႄႈဝႃႈ လႆႈၵဵပ်းတွမ် တၢင်ႇၼႄ ၼႂ်းၶွင်ႇ ယူႇထုပ်ႉ In Love Tai Channel ႁဵတ်းၼႆပၼ်မႃးၼႆၶႃႈၼေႃႈ။ မိူဝ်ႈၼႆႉ ယွၼ်းလၢတ်ႈၶိူဝ်းၽၵ်းၵၢတ်ႇ ၽၵ်းၵၢတ်ႇၶဵဝ် တႆးႁဝ်းလႆႈပဵၼ်ၵပ်းၶဝ်ႈတႆးႁဝ်းမႃး ၽၵ်းၶဵဝ်ၵေႃႈပဵၼ်မၼ်း တၢင်ၼိူဝ်ႉၵေႃႈပဵၼ်မၼ်း မၼ်းႁဵတ်းလႆႈလၢႆလၢႆၸိူဝ်း လၢႆလၢႆမဵဝ်း မိူင်းၼိုင်ႈလႄႈမိူင်းၼိုင်ႈ လၢႆးသုင်း လၢႆးတူမ်ႈ လၢႆးၵႅင် လၢႆးႁုင် တေပႅၵ်ႇပိူင်ႈၵၼ်ယူႇ။ တေဢဝ်မႃးမွၵ်ႇၵၢဝ်ႇဝႆႉၼႂ်းၶွင်ႇ ယူႇထုပ်ႉ ၼႆႉယဝ်ႉၶႃႈ။ ထွမ်ႇတူၺ်းၶႃႈၼေႃႈဝႃႈ တႄႇမိူဝ်ႈဢဝ်ၽၼ်းမၼ်းဝၢၼ်ႇလူင်းၵႂႃႇၼႂ်းလိၼ် တေၸႂ်ႉမွၵ်ႈၶၢဝ်းယၢမ်း 30 ဝၼ်း ၽၵ်းၵၢတ်ႇၶဵဝ်ၼႆႉ ႁဝ်းတေလႆႈဢဝ်မႃးႁဵတ်းၽၵ်းဝၢၼ်ဝၢၼ်ၵိၼ်ဝႃႈ။ ပီႈၼွင်ႉတႆးႁဝ်း ဢၼ်မႃးႁဵတ်းတၢင်ၼိူဝ်ႉၵေႃႈၸႂ်ႈ မႃးႁဵတ်းၵႅင်ဝၢၼ်ဝၢၼ်ၵေႃႈၸႂ်ႈၼႆၶႃႈၼေႃႈ။ ၼမ်ႇပၢတ်ႈၼိုင်ႈ ဢဝ်မႃးၵႅင်ၶိင် ဢၼ်ၼႆႉၵႅင်တင်းတူၼ်ႈမၼ်းၼႃႇ တင်းတူၼ်ႈဢွၼ်ႇ တင်းမႆမၼ်းၼႆၶႃႈၼေႃႈ။ ဢဝ်မႃးၵႅင်သႂ်ႇၶိင်ၼႆၶႃႈ။ ၶိင်ၵေႃႈပဵၼ်ၽွၼ်းလီ ပဵၼ်သမုၼ်ၽႆး ပဵၼ်ယိူဝ်ႈယႃ။ ၼမ်ႇပၢတ်ႈသွင်မႃး ၵႅင်သႂ်ႇထူဝ်ႇၼဝ်ႈ။ ထူဝ်ႇၼဝ်ႈၼႆႉၵေႃႈ တေမီးထူဝ်ႇၼဝ်ႈလၢႆမဵဝ်းၶႃႈၼေႃႈ။ ပေႃးတႆးၵဵင်းတုင် တေမီးထူဝ်ႇၼဝ်ႈၽဵတ်း ထူဝ်ႇၼဝ်ႈႁႅင်ႈ ထူဝ်ႇၼဝ်ႈဢုၼ်ႇ။ ဢၼ်ၼႆႉၵေႃႈ ဢဝ်မႃးၵႅင်သႂ်ႇၼႃႇ။ လွၵ်းလၢႆးၵႅင်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေဢဝ်မႃးၵႅင်ပၼ်ပီႈၼွင်ႉႁဝ်းၶဝ်တူၺ်း ၼႂ်းၶွင်ႇ ယူႇထုပ်ႉ ၼႆႉၶႃႈၼေႃႈ။ ပၢတ်ႈသၢမ်မႃးသမ်ႉ ဢဝ်မႃးၸေႃးၼမ်ႉသူမ်ႈၼႃႇ။ ၼမ်ႇပၢတ်ႈသၢမ် ၸေႃးၼမ်ႉသူမ်ႈ။ ၼမ်ႇပၢတ်ႈသီႇ ၸေႃးမၢၵ်ႇဝၢဝ်း။ ၼမ်ႇပၢတ်ႈႁႃႈ ၸေႃးမၢၵ်ႇၵႅင်း။ ၼမ်ႇပၢတ်ႈႁူၵ်း ၽၵ်းၸမ်ႈ ဢဝ်မႃးၼိုင်ႈဢေႇ မႃးတူမ်ႈၵပ်းၼမ်ႉၽိတ်ႉၼႆၶႃႈၼေႃႈဝႃႈ။ ပေႃး 30 ဝၼ်းတဵမ်ၸိုင်ဝႃႈ ၶၢႆႉသွမ်ႈ လိုဝ်ဢဝ်ၵႂႃႇပုၵ်ႇသွမ်ႈထႅင်ႈ 30 ဝၼ်း။ ၵမ်းၼႆႉသမ်ႉ တေလႆႈမႃးႁဵတ်းၵႅင်ၵိၼ် တႃႇၵိၼ်မႆမၼ်းၶႃႈၼေႃႈ။ ၵိၼ်မႆမၼ်း ဢဝ်မႃးၵႅင်ၶိင်။ ၼမ်ႇပၢတ်ႈပႅတ်ႇ ဢဝ်မႃးၵႅင်ထူဝ်ႇၼဝ်ႈ။ ၼမ်ႇပၢတ်ႈၵဝ်ႈ ဢဝ်မႃးႁဵတ်းၽၵ်းသူမ်ႈၶဵဝ်။ ၼမ်ႇပၢတ်ႈ 10 ၽၵ်းသူမ်ႈၽဵတ်း။ ၼမ်ႇပၢတ်ႈ 11 ႁဵတ်းၽၵ်း ႁဵတ်းၼမ်ႉသူမ်ႈၼၼ်ႉၶႃႈၼေႃႈ။ ႁဵတ်းၼမ်ႉသူမ်ႈ ပေႃးပီႈၼွင်ႉၵဵင်းတုင်တႄႉ ဢဝ်မႃးသူၵ်းၶဝ်ႈၽိုၼ်းၼႃႇ မႃးသႂ်ႇၽၵ်းထူဝ်ႇၼွႆႉ လိုဝ်ဝႃႈဢမ်ႇၼၼ်ၵေႃႈ ပီႈၼွင်ႉတႆးမၢဝ်းႁွင်ႉဝႃႈ ၽၵ်းၶမ်းၼႆၶႃႈၼေႃႈ။ ၼမ်ႇပၢတ်ႈ 12 သမ်ႉ ဢဝ်မႃးႁဵတ်းၽၵ်းသူမ်ႈႁႅင်ႈ ပီႈၼွင်ႉတႆးမၢဝ်းႁွင်ႉဝႃႈ သူၼ်ထၢင်ႇ ပေႃးတၢင်းၵဵင်းတုင် ႁွင်ႉဝႃႈ ၽၵ်းသူမ်ႈႁႅင်ႈ။ ၼမ်ႇပၢတ်ႈ 13 ၽၵ်းသူမ်ႈတဵၵ်း။ ၼမ်ႇပၢတ်ႈ 14 ၽၵ်းဢီႇမဵတ်ႈ။ ၼမ်ႇပၢတ်ႈ 15 ၽၵ်းဢီႇၸေႃႉ။ ၵမ်းၼႆႉ ပေႃးပူၼ်ႉၵႂႃႇၵႃႈၼႆႉယဝ်ႉၼႆ သမ်ႉတေလႆႈမႃးၵိၼ်ယွတ်ႈမၼ်းၼႆၶႃႈၼေႃႈ။ ၵိၼ်မႆ ၵိၼ်တူၼ်ႈယဝ်ႉ ဢေႇ မႃးၵိၼ်မႆ ၵိၼ်မႆယဝ်ႉ မႃးၵိၼ်ယွတ်ႈ။ ၼမ်ႇပၢတ်ႈ 16 ၽၵ်းယွတ်ႈၵႅင်ၶိင်ၼႃႇ ၵမ်းၼႆႉၵိၼ်ၵႅင်ထႅင်ႈယဝ်ႉၶႃႈၼေႃႈ။ ယဝ်ႉၵေႃႈ 17 ၽၵ်းယွတ်ႈၵႅင်ထူဝ်ႇၼဝ်ႈ။ 18 ယွတ်ႈၸေႃးၼမ်ႉသူမ်ႈ။ ၼမ်ႉသူမ်ႈၵေႃႈ ဢဝ်မႃးတီႈၽၵ်းသူမ်ႈၼႃႇ ဢဝ်မႃးၸေႃးသႂ်ႇၵေႃႈ ၸေႃးသႂ်ႇၽၵ်းသူမ်ႈ ပဵၼ်ၼမ်ႉသူမ်ႈၼႃႇ။ ၼမ်ႇပၢတ်ႈ 19 ၸေႃးၼိူဝ်ႉမူ ၼိူဝ်ႉၵႆႇ ၼိူဝ်ႉပႃ သူၼ်ႇယႂ်ႇတႄႉ ပီႈၼွင်ႉတႆးတႄႉ တေၵိၼ်သႂ်ႇၼိူဝ်ႉမူ။ ယဝ်ႉၵေႃႈ ၼမ်ႉပၢတ်ႈ 20 ၸေႃးမၢၵ်ႇၵႅင်း၊ ၼမ်ႉပၢတ်ႈ 21 ၽၵ်းယွတ်ႈၶူင်ႉၶၢင်ႉ။ ဢၼ်ၼႆႉ ဢဝ်မႃးလေႃးလႄး ပီႈၼွင်ႉတႆးမၢဝ်း ၸိူၵ်ႈၵိၼ်တႄႉတႄႉၶႃႈ။ သႂ်ႇၶဝ်ႈၶူဝ်ႈဢိတ်းၼိုင်ႈၶႃႈၼေႃႈ၊ ယွတ်ႈမၼ်းၼႆၶႃႈၼေႃႈ။ ပေႃးၶႂ်ႈၵိၼ်တႄႉ လူဝ်ႇမိူဝ်းၵိၼ်တၢင်းထုင်ႉမၢဝ်းၵူၺ်းယဝ်ႉၶႃႈ။ ဢၼ်ဝၢၼ် ဢၼ်ၸႅတ်ႈမၼ်းတႄႉတႄႉ တၢင်းမိူင်းၵဵင်းတုင်တႄႉ ပႆႇမီးၽႂ်ၶႂ်ႈၵိၼ်ၵႃႈႁိုဝ်။ ပေႃးၶၢဝ်းယၢမ်း 60 ဝၼ်း ပူၼ်ႉၵႂႃႇလၢႆလၢႆ ထိုင် 90 ဝၼ်း၊ ပေႃးႁွတ်ႈ 90 ဝၼ်းယဝ်ႉၼႆ ပဵၼ်မွၵ်ႇပဵၼ်ၽၼ်းမႃးၼႆ သမ်ႉတေဢဝ်မွၵ်ႇမၼ်း ၼမ်ႉပၢတ်ႈ 22 ဢဝ်မွၵ်ႇမၼ်း ဢိတ်ႇႁဵတ်းယိူဝ်ႈယႃ၊ ဢဝ်မွၵ်ႇမႃးႁဵတ်း ဢဝ်မႃးႁဵတ်းယိူဝ်ႈယႃ။ ၼမ်ႉပၢတ်ႈ 23 ဢဝ်ၽၼ်းမၼ်းသေ ႁဵတ်းၼမ်ႉမၼ်းၵိၼ်၊ ဢဝ်မႃးႁဵတ်းၼမ်ႉမၼ်း ဢိတ်ႇဢဝ်ႁဵတ်းၼမ်ႉမၼ်းၶႃႈၼႃႈ။ ၽိူဝ်ႇလႆႈမွၵ်ႇမၼ်းၼႆ ဢဝ်မႃးတၢၵ်ႇႁႅင်ႈ ယဝ်ႉၵေႃႈ ဢဝ်မႃးႁဵတ်းၼမ်ႉမၼ်း။ ၼမ်ႉပၢတ်ႈ 24 ဢဝ်ၼမ်ႉမၼ်းၼႆႉ လူင်းမႃးတႃးလႆႈထႅင်ႈၶႃႈ။ ဢမ်ႇဝႃႈ လုၵ်ႈဢွၼ်ႇၼႃႇၼႆ လုၵ်ႈဢွၼ်ႇတႃးတီႈလုၵ်ႈဢွၼ်ႇၼႆ တႃးတီႈလႂ်ၼႆၶႃႈၼေႃႈ။ တႃးမိူဝ်ႈၽွင်းတေၶဝ်ႈၼွၼ်း တႃးၶေႃး တႃးၼႃႈဢူၵ်း ႁႄႉဢမ်ႇႁႂ်ႈဢႆ။ ဢၼ်ၼႆႉပဵၼ်ယိူဝ်ႈယႃ ၼႂ်းမဵတ်ႉ ႁိုဝ် မွၵ်ႇၽၵ်းၵၢတ်ႇၼၼ်ႉၶႃႈ။ ၼမ်ႉပၢတ်ႈ 25 ပေႃးၵူၼ်းလူင် တိၼ်ၵႆႇ တိၼ်ပွင်း တိၼ်ၶိုၼ်ႈ တႃးၼႆႉမေႃႁၢႆၼႆၶႃႈဢေႃႈဝႃႈ။ ၵမ်းၼႆႉ ပေႃးပီႈၼွင်ႉၵဵင်းတုင်ၼႆႉ တေမီးထႅင်ႈမဵဝ်းၼိုင်ႈ ဢၼ်ပီႈၼွင်ႉတႆးလူင် တႆးထုင်ႉမၢဝ်း ပႆႇလႆႈၵိၼ်ၼႆ ပႆႇလႆႈႁဵတ်းၼႆၶႃႈၼေႃႈ။ ဢမ်ႇဝႃႈပီႈၼွင်ႉလိုဝ်ႉမိူင်းယွင်း ဢမ်ႇဝႃႈပီႈၼွင်ႉလိုဝ်ႉသိပ်းသွင်ပၼ်းၼႃး ဢမ်ႇဝႃႈပီႈၼွင်ႉတႆးၵဵင်းတုင် ၸိူဝ်းၼႆႉ တေလႆႈႁဵတ်းဢၼ်ၼႆႉဝႆႉထႅင်ႈ ႁဵတ်းဝႆႉတႃႇႁႂ်ႈ ဢဝ်ဢၼ်မွၵ်ႇမၼ်းၼႆႉၼႃႇ ဢဝ်မႃးႁဵတ်း ပိူၼ်ႈဝႃႈႁဵတ်းၼမ်ႉၽၵ်းၼႆၶႃႈၼေႃႈ။ ႁဵတ်းၼမ်ႉၽၵ်း ဢၼ်တၢင်းႁူႉႁၼ်တၢင်းႁၼ်ၵႂၢင်ႈ ဢၼ်ႁဝ်းၶႃႈ ဢိၼ်လၢပ်ႉတႆးၼႆႉ ဢဝ်မႃးပိုၼ်ၽႄႈပၼ်ပီႈၼွင်ႉတႆးႁဝ်း သင်ဝႃႈႁူႉ ဢၼ်ၵူၼ်းႁူႉယူႇဢေႃႈၼႆတႃႉ ပေႃးၽိတ်းပိူင်ႈၵၼ်ၼႆ ႁဝ်းၶႃႈယွၼ်းၵၼ်ႇတေႃးသူမႃးတွင်းပၢၼ်ႇ။ ပေႃးဝႃႈဢၼ်လႂ် ဢၼ်မၼ်းမႅၼ်ႈမၼ်းၶႅမ်ႉဢေႃႈၼႆၵေႃႈ ၶႅၼ်းတေႃႈၸွႆႈပၼ်သဵၼ်ႈတၢင်းသၢႆၸႂ်ပီႈၼွင်ႉတႆး ပေႃးတေဢမ်ႇလူင်လိုမ်း ၽၵ်းဢၼ်လဵင်ႉၵူၼ်း ဢမ်ႇဝႃႈၵူၼ်းၽႃၼႃႇ ဢမ်ႇဝႃႈၵူၼ်းမီး ဢမ်ႇဝႃႈၵူၼ်းထၢၼ်ႈ ၸၼ်ႉဢေႇၸၼ်ႉသုင် တူဝ်လမ် တူဝ်ၶၢဝ် တူဝ်ၽိူၵ်ႇ ၵူၼ်းၵူႈၶိူဝ်းၶိူဝ်း ၵိၼ်ၽၵ်းၵၢတ်ႇ ပေႃးမေႃယႂ်ႇ မေႃတူဝ်တွၼ်း မေႃမၢၵ်ႈမီးမႃးမိူၼ်ၼႆၵေႃႈ ၽၵ်းဢၼ်ၼႆႉ ၵျေးၸူးယႂ်ႇယႂ်ႇၼမ်ၼမ်။ ပီႈၼွင်ႉထႆးၵေႃႈၵိၼ်ၼမ် ပီႈၼွင်ႉတႆးယူၼ်းတၢင်းၵဵင်းမႆႇၵေႃႈၵိၼ်ၼမ်ဝႃႈၼမ်ၶႃႈ။ ပီႈၼွင်ႉတႆး မၼ်းမီးယူႇၵႂၢမ်းၽဵင်းၼိုင်ႈ ႁွင်ႉဝႃႈ ၸရၼ်ႇမၼေႃးၽဵတ်ႉၼႆႉ ပိူၼ်ႈႁွင်ႉဝႃႈ မိူၼ်ၼႆ ၶိုၼ်ႈႁိူၼ်းတႂ်ႈ လွင်ႈႁိူၼ်းၼိူဝ် ပိုတ်ႇၽႃဢၼ်သႂ်ႇၽၵ်းၸေႃး၊ ၶိုၼ်ႈႁိူၼ်းတႂ်ႈ လူင်းႁိူၼ်းၼိူဝ် ပိုတ်ႇၽႃမေႃႈၵေႃႈ ငႄးသႂ်ႇၽၵ်းၸေႃး ဢိုဝ်ႇႁိုဝ် ပိူၼ်ႈဝႃႈၼႆၶႃႈၼေႃႈ။ မိူဝ်ႈၼႆႉ ယွၼ်းမႂ်ႇသုင်ၶႃႈ။ And his name is John.